မႂ်ႇသုင်ၶႃႈ မႂ်ႇသုင်ၼႃႈ ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈတႆးလႄႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 17 လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ။ ၶၢဝ်းယၢမ်း 9 မူင်း 50 ၼႃးထီးၼေႃႈ ၼႂ်းၸိုင်ႈထႆး ၶိုၼ်းၼႆႉၼေႃႈ မႃးႁူပ်ႉမႃးၺႃးၵၼ်ၼႆႉ တင်းၶၢဝ်း ၸၢႆးယွတ်ႈၼုမ်ႇၼႆႉၼေႃႈ။ ၵေႃႈမီးၶၢဝ်းယၢမ်းတေႃႇတၢၼ်းၼႆႉၼေႃႈ ၵေႃႈမႃးဢုပ်ႇမႃးလၢတ်ႈၼႆႉၼေႃႈ လွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ထႅင်ႈၼႆႉၼေႃႈ။ ၶမ်ႈၼႆႉၼႆႉ မႃးႁူပ်ႉၸွမ်းၶၢဝ်း ၸၢႆးယွတ်ႈၼုမ်ႇၼႆႉၼေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ လႄႈ ပုၵ်းပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉ တိုၵ်ႉဢၼ်တိုၵ်ႉၼွၼ်းလပ်းၽၼ်လီယူႇၼၼ်ႉၼႆႉၼေႃႈ ႁႂ်ႈဢွၼ်ၵၼ်တူင်ႉတိုၼ်ႇလုၵ်ႉၽိုၼ်ႉၼႆႉၼေႃႈ ၶိုၼ်ႈမႃး ႁဝ်းႁႃးသူႈၵႂႃႇ ၸွမ်းၵၼ် ဝၼ်းတႃႇမိူဝ်းၼႃႈၼႆႉၶႃႈၼေႃႈ။ သင်ဝႃႈႁဝ်းၶႃႈ ဢမ်ႇၸွႆႈၵၼ်ၼႆႉ ဢမ်ႇၽွမ်ႉႁူမ်ႈၵၼ်ၼႆႉၵေႃႈ မိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ တေဢမ်ႇၵတ်းယဵၼ်ၼႆႉၼေႃႈ။ မိူၼ်ၼင်ႇၵူႈဝၼ်းၼႆႉၼႆႉၼႃႇ မီးလွင်ႈသုၵ်ႉယုင်ႈဢွၼ်ၵဝ်း ယူႇၵူႈမိူဝ်ႈၵူႈဝၼ်းၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ လူဝ်ႇလႆႈဢွၼ်ၵၼ်ၼႆႉၼေႃႈ မႃးႁူမ်ႈႁွမ်း ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈၼႆႉ ႁဝ်းၶႃႈ မႃးၽွမ်ႉႁူမ်ႈၵၼ်ၵႂႃႇလႆႈယဝ်ႉၼႆႉၼေႃႈ။ ႁဵတ်းမဵဝ်းလႂ်မဵဝ်းၼိုင်ႈၼႆႉၼေႃႈ ဢၼ်ႁဝ်းၶႃႈႁဵတ်းလႆႈၼၼ်ႉၼႆႉၼေႃႈ ဢၼ်ႁဝ်းၶႃႈပွင်ပဵၼ်လႆႈၼႆႉၼေႃႈ ႁဝ်းၶႃႈ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ သိုၵ်းမၢၼ်ႈယိုဝ်းမၢၵ်ႇလူင်ၼႆႉၼေႃႈ တူၵ်းသႂ်ႇၼႂ်းႁိူၼ်းၵူၼ်းဝၢၼ်ႈၼႆႉၼေႃႈ ၶႃႈ။ သိုၵ်းမၢၼ်ႈၼႆႉ ယိုဝ်းမၢၵ်ႇလူင် တူၵ်းသႂ်ႇၼႂ်းႁိူၼ်းၵူၼ်းဝၢၼ်ႈ ဝၢၼ်ႈၶိုမ်းမႂ်ႇလႄႈၼႆႉၼေႃႈ မီးၵူၼ်းဝၢၼ်ႈလႆႈမၢတ်ႇၸဵပ်းၵေႃႉၼိုင်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 17 လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ။ ၶၢဝ်းယၢမ်းၵၢင်ၼႂ် 8 မူင်း 30 မိၼိတ်ႉၼၼ်ႉၼႆႉၼေႃႈ သိုၵ်းမၢၼ်ႈဢၼ်ပၵ်းတပ်ႉ ယူႇဝႆႉတီႈၵွင်တပ်ႉ ယၢၼ်ႉၵိၼ်းတွင်ႇၼၼ်ႉၼႆႉၼေႃႈ ဢမ်ႇလႆႈပဵၼ်ပၢင်တိုၵ်းသင်သေ လႆႈယိုဝ်းမၢၵ်ႇလူင် ၶဝ်ႈၵႂႃႇၼႂ်းဝၢၼ်ႈၶိုမ်းမႂ်ႇ ၵိင်ႇၽႄၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄးသေ မၢၵ်ႇလူင်လႆႈတူၵ်းသႂ်ႇ မႅၼ်ႈၺႃးႁိူၼ်းၵူၼ်းဝၢၼ်ႈ လႄႈ မီးၵူၼ်းလႆႈတိူဝ်ႉ ၺႃးၸၢၵ်ႈမၢၵ်ႇ မၢတ်ႇၸဵပ်းၼိုင်ႈၵေႃႉၼႆယဝ်ႉ။ သိုၵ်းမၢၼ်ႈဢၼ်ပၵ်းတပ်ႉ မီးတီႈယၢၼ်ႉၵိၼ်းတွင်ႇ ဢၼ်ယၢၼ်ၵႆဝၢၼ်ႈၶိုမ်းမႂ်ႇ မွၵ်ႈ 5 လၵ်းၼၼ်ႉၼႃႇ ယိုဝ်းမၢၵ်ႇလူင်တူၵ်းသႂ်ႇၺႃး မႅၼ်ႈလင်ႁိူၼ်းလုင်းပိင်ႇၺႃႇ ပႃႈမျႃႉၸိင်ႇ မိူဝ်ႈၽွင်းယၢမ်းတိုၵ်ႉတၢၵ်ႇၼဵင်ႈ ယူႇတီႈၼႂ်းဝၢင်းႁိူၼ်းၼၼ်ႉသေ ႁဵတ်းႁႂ်ႈလင်ၶႃးႁိူၼ်းလူႉၵွႆသေ ဢမ်ႇၵႃး ႁဵတ်းႁႂ်ႈဢွၼ်ႇယိင်းၵေႃႉၼိုင်ႈ ၸိုဝ်ႈယိင်းလၢဝ်ၶမ်း ဢႃႇယု 12 ၶူပ်ႇ လႆႈတိူဝ်ႉၺႃးၸၢၵ်ႈမၢၵ်ႇ တႅၵ်ႇၽူင်ႉသႂ်ႇမႅၼ်ႈၺႃးတီႈငေႃးသွၵ်ႇ လႆႈမၢတ်ႇၸဵပ်းဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သိုၵ်းမၢၼ်ႈၶဝ်ၼႆႉၼေႃႈ ယိုဝ်းမၢၵ်ႇလူင် ၶဝ်ႈမႃးတီႈၼႂ်းဝၢၼ်ႈၶိုမ်းမႂ်ႇၼႆႉၼေႃႈ။ မၢၵ်ႇလူင်လႆႈမႃးတူၵ်းသႂ်ႇလင်ၶႃးၼႆႉၼေႃႈ။ ယဝ်ႉၵေႃႈ မီးၵူၼ်းတီႈယူႇၼႂ်းႁိူၼ်းၼႆႉၼေႃႈ ဢွၼ်ႇယိင်း ဢသၢၵ်ႈ 12 ၶူပ်ႇၼႆႉၼေႃႈ 12 ပီၼႆႉၼေႃႈ လႆႈထုၵ်ႇၸၢၵ်ႈမၢၵ်ႇၽူင်ႉသႂ်ႇ ၺႃးမႅၼ်ႈတီႈငေႃးသွၵ်ႇၼႆႉၼေႃႈ ၵေႃႈလႆႈမၢတ်ႇၸဵပ်းၵႂႃႇၼႆႉၼေႃႈ။ ၵေႃႈဝႃႈ ပဵၼ်ၶၢဝ်ႇႁၢႆႉၼႆႉၼေႃႈ ပဵၼ်ၶၢဝ်ႇႁၢႆႉၶွင်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ ၵေႃႈဝႃႈယူႇၼႂ်းၵႄႈၵၢင်ၽူႈၶဵၼ်ၼႆႉၼေႃႈ ႁဝ်းၶႃႈ ပီႈၼွင်ႉၵူၼ်းမိူင်းတႆးၶႃႈၼၼ်ႉၼႆႉ မိူၼ်တင်းဝႃႈပဵၼ်တူဝ်ပၵၼ်ၼႆႉၼေႃႈ တူဝ်ပၵၼ် ယူႇဝႆႉၼႂ်းၵႄႈၵၢင်ၽူႈၶဵၼ်ၼႆႉၼေႃႈ ႁဝ်းၶႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ။ ၽွင်းယၢမ်းဝၼ်းမိူဝ်ႈၼႆႉၼႆႉၶႃႈၼေႃႈ လူဝ်ႇလႆႈဢွၼ်ၵၼ်ၸွႆႈၵၼ် ၽွမ်ႉႁူမ်ႈၵၼ် တေလီတီႈသုတ်းယဝ်ႉၼႆႉၼေႃႈ။ ႁဝ်းၶႃႈ တေႁဵတ်းလႂ်ၵေႃႈ ဢွၼ်ၵၼ်မႃးၽွမ်ႉႁူမ်ႈၵၼ် ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉၼေႃႈ ၵွၼ်ႇၼႆႉၼေႃႈ။ ႁဝ်းၶႃႈ ၸွင်ႇတေဝူၼ်ႉ ဢွၼ်ၵၼ်ဝူၼ်ႉၼႆႉၼေႃႈ။ ၼိုင်ႈၵေႃႉႁူႉၼိုင်ႈဢၼ်ၼႆႉ ၼိုင်ႈၵေႃႉႁၼ်ၼိုင်ႈမဵဝ်း ဝႃႈႁဝ်းၶႃႈ တေလႆႈႁဵတ်းၸိူင်ႉႁိုဝ်ၵႂႃႇထႅင်ႈ ဝၼ်းတႃႇမိူဝ်းၼႃႈၼၼ်ႉ ဢွၼ်တၢင်းသုတ်းၼႆႉၼေႃႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈယူႇၼႂ်းမိူင်းၸိုင်ႈထႆးၵေႃႈလီၼႆႉၼေႃႈ ၼႂ်းမိူင်းၸိုင်ႈတႆးၵေႃႈလီၼႆႉၼေႃႈ လူဝ်ႇလႆႈဢွၼ်ၵၼ်မႃးၽွမ်ႉႁူမ်ႈၵၼ်ၵႂႃႇလႆႈယဝ်ႉၼႆႉၼေႃႈ။ မိူဝ်ႈဝႃးၼႆႉၼေႃႈ တီႈသိုၵ်းလွႆတၢင်းၼႆႉၼေႃႈ TNLA ၶဝ်ၼႆႉၼေႃႈ ၶိုၼ်ႈတေႃႇတိုၵ်း တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ တီႈ မိူင်းငေႃႉၼႆႉၼေႃႈ။ မိူဝ်ႈၼႆႉၵေႃႈ သိုပ်ႇပဵၼ်ပၢင်တိုၵ်းၵၼ်ထႅင်ႈၼႆႉၼေႃႈ။ မိူဝ်ႈၼႆႉၼႆႉၼေႃႈ ၸုမ်းသိုၵ်းလွႆ TNLA ၶဝ်ၼႆႉၼေႃႈ ၶိုၼ်ႈလေႃႇတိုၵ်း သၢႆသိုၵ်း RCSS တီႈႁိမ်း ဝၢၼ်ႈႁိူၼ်းမူဝ်း မိူင်းငေႃႉ ထႅင်ႈၼႆယဝ်ႉၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 17 လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ။ မိူဝ်ႈၼႆႉ တႄႇၶၢဝ်းယၢမ်းၵၢင်ၼႂ်ၸဝ်ႉၼႆႉၼေႃႈ ထိုင်ၶၢဝ်းယၢမ်းၵၢင်ဝၼ်း တဵင်ႈ 12 မူင်းပၢႆၼၼ်ႉၼႆႉၼေႃႈ ၸုမ်းသိုၵ်းလွႆၶဝ်ဝႃႈ ၶိုၼ်ႈလေႃႇတိုၵ်း ပိုတ်းယိုဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA ၼႆႉၼေႃႈ ထႅင်ႈၼႆႉ တီႈႁိမ်းဝၢၼ်ႈႁိူၼ်းမူဝ်း ဢိူင်ႇၶိုမ်းၵဝ်ႇ ၵိင်ႇၽႄ ၸႄႈဝဵင်းမိူင်းငေႃႉၼႆႉၼေႃႈ ၸႄႈတွၼ်ႈၵျွၵ်ႉမႄး ဝႃႈၼႆၶႃႈ။ သိုပ်ႇသေၼၼ်ႉယဝ်ႉၼႆႉၼေႃႈ ဝၢႆးသေ သဵင်ၵွင်ႈသဵင်မၢၵ်ႇ လႆႈယဵၼ်လူင်းၵႂႃႇယဝ်ႉၼၼ်ႉ ၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA လႆႈၶဝ်ႈၵူတ်ႇထတ်းတူၺ်း ၼႂ်းဢွင်ႈတီႈဢၼ်လႆႈပဵၼ်ပၢင်တိုၵ်းၵၼ်ၼၼ်ႉသေ လႆႈႁူႉဝႃႈ ၸုမ်းသိုၵ်းလွႆ TNLA ၶဝ် ႁၢင်ႈႁႅၼ်းၶဝ်ႈၼမ်ႉတၢင်းၵိၼ်မႃးတင်းၼမ်သေ တိုၼ်းဢၢၼ်းၶႂ်ႈတင်ႈၸႂ်လေႃႇတိုၵ်း သၢႆသိုၵ်း တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS SSA ၼႆႉၼေႃႈ။ လႄႈ ယၢမ်းလဵဝ် ၸုမ်းသိုၵ်းလွႆၶဝ်ဢႃႈ ၶိုၼ်းထွႆ ဢွၵ်ႇပိုၼ်ႉတီႈပဵၼ်ပၢင်တိုၵ်းသေ ၵႂႃႇယူႇဝႆႉ တီႈၵျွင်းမုၼ်ၸဝ်ႈ ဝၢၼ်ႈၶိုမ်းၵဝ်ႇ ၼႆယဝ်ႉၼႆႉၼေႃႈ။ ပဵၼ်ပၢင်တိုၵ်းၵၼ်မိူဝ်ႈၼႆႉၼႆႉၼေႃႈ ၸုမ်းသိုၵ်းလွႆတဢၢင်း TNLA ၼႆႉၼေႃႈ ၶိုၼ်ႈမႃးလေႃႇတိုၵ်း တပ်ႉသိုၵ်းၸိုင်ႈတႆး RCSS SSA ၼႆႉၼေႃႈ တီႈႁိမ်းဝၢၼ်ႈႁိူၼ်းမူဝ်းၼႆႉၼေႃႈ မိူင်းငေႃႉၼႆႉၼေႃႈ။ ဝၢႆးသေၼၼ်ႉၵေႃႈ လႆႈထွႆဢွၵ်ႇပၢင်တိုၵ်းၵႂႃႇယဝ်ႉၼႆႉၼေႃႈ ၵႂႃႇယူႇဝႆႉတီႈ ၵျွင်းမုၼ်ၸဝ်ႈ ဝၢၼ်ႈၶိုမ်းၵဝ်ႇၼႆႉၼေႃႈ။ မၼ်းတေမႃးၸၢမ်းတူၺ်းၶႃႈ ပီႈၼွင်ႉၽူႈပၼ်ႁႅင်း။ ပေႃးပေႉမၼ်းၵေႃႈတေလမ်ၼႆႉၼေႃႈ၊ ပေႃးဢမ်ႇပေႉမၼ်းၵေႃႈတေပၢႆႈၼႆႉၼေႃႈ။ မၼ်းၸိူင်ႉၼင်ႇဝႃႈ ၽႂ်မႃးၸၢမ်းတူၺ်း RCSS ၶူဝ်းလၢႆးၼႆႉၼေႃႈ ဝႃႈတေပေႉလႆႈယူႇႁႃႉၼႆႉၼေႃႈ။ ပေႃးမၼ်းပေႉ မၼ်းၵေႃႈတေဢၢၼ်းလိုပ်ႈလမ်၊ မၼ်းဢမ်ႇပေႉလႄႈ မၼ်းၵေႃႈပၢႆႈၼႆႉၼေႃႈ၊ လႆႈဢွၵ်ႇပၢႆႈၵႂႃႇၶိုၼ်းယဝ်ႉၼႆႉၼေႃႈ။ ထွၼ်သိုၵ်းဢွၵ်ႇၼႂ်းပၢင်တိုၵ်းၵႂႃႇၶိုၼ်းယဝ်ႉၼႆႉၼေႃႈ၊ ၵႂႃႇယူႇဝႆႉတီႈ ၵျွင်းမုၼ်ၸဝ်ႈ ဝၢၼ်ႈၶိုမ်းၵဝ်ႇၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ဢၼ်ပဵၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ RCSS ၶူဝ်းလၢႆး SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၼေႃႈ လူဝ်ႇလႆႈဢွၼ်ၵၼ် ႁၢင်ႈႁႅၼ်းတူဝ်ဝႆႉ ႁင်းၽႂ်ႁင်းမၼ်းၼႆႉၼေႃႈ၊ ယႃႇပေဝႆႉမဝ်မၢင်ၼႆႉၼေႃႈ။ သင်ဝႃႈႁဝ်းၶႃႈဝႆႉမဝ်မၢင်ၼၼ်ႉၼႆႉ ႁဝ်းၶႃႈ ၸၢင်ႈတူၵ်းလွၵ်းပိူၼ်ႈ ၸၢင်ႈတူၵ်းသုမ်းပိူၼ်ႈၵေႃႈပဵၼ်လႆႈၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇၾၢင်ႉသတိ ဢမ်ႇယူႇၵၼ်ယၢင်ႇဝီႇရိယၼႆႉၼေႃႈ ႁဝ်းၶႃႈဝႆႉမဝ်မၢင်သေလႄႈၼႆႉ တေၸၢင်ႈတူၵ်းသုမ်းပိူၼ်ႈၵႂႃႇၵေႃႈ ၸၢင်ႈပဵၼ်လႆႈၼႆႉ။ ၵွပ်ႈဝႃႈ ပိူၼ်ႈၼၼ်ႉ ႁၢင်ႈႁႅၼ်းယူႇၵူႈမိူဝ်ႈၵူႈဝၼ်း ဝူၼ်ႉယူႇၵူႈမိူဝ်ႈၵူႈဝၼ်း ဝႃႈတေႁဵတ်းၸိူင်ႉႁိုဝ် ႁႂ်ႈပေႃးလိုပ်ႈလမ်း တပ်ႉသိုၵ်းၸိုင်ႈတႆး RCSS ၶူဝ်းလၢႆး ႁႂ်ႈဢွၵ်ႇၵႂႃႇပႅတ်ႈၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ။ ၶဝ်တိုၼ်းဝူၼ်ႉယူႇႁႃႉ၊ ၼင်ႈၵေႃႈဝူၼ်ႉ ၼွၼ်းၵေႃႈဝူၼ်ႉ ၵႂႃႇၵေႃႈဝူၼ်ႉၼႆႉၼေႃႈ၊ ဝူၼ်ႉလွၵ်းလၢႆး တေႁဵတ်းၸိူင်ႉႁိုဝ် ႁႂ်ႈပေႃးလိုပ်ႈလမ်းပႅတ်ႈ RCSS ၶူဝ်းလၢႆး ႁႂ်ႈဢွၵ်ႇၵႂႃႇပႅတ်ႈၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ။ ၶဝ်တိုၼ်းဝူၼ်ႉႁႃႉ၊ ႁဵတ်းသင်လႄႈၶဝ်ဝူၼ်ႉၼႆ ၶဝ်ၶႂ်ႈဢုပ်ႉပိူင်ႇႁင်းၵူၺ်းၶဝ်ၼႆႉၼေႃႈ၊ ဢမ်ႇၶႂ်ႈႁႂ်ႈမီး သိုၵ်းတႆးႁဝ်းၶႃႈ မိူဝ်းသုၵ်ႉယုင်ႈဢွၼ်ၵဝ်ႇၼႆႉၼေႃႈ။ ၶဝ်ဝူၼ်ႉဝႃႈမၼ်းပဵၼ်ၼႃႈတီႈၶဝ်ၼႆႉၼေႃႈ၊ ႁဝ်းၶႃႈသမ်ႉ ဝူၼ်ႉဝႃႈၸိူင်ႉႁိုဝ်လႃႇၼႆ မၼ်းပဵၼ်မိူင်းသၼ်လွႆၸိုင်ႈတႆးႁဝ်းၼႆႉၼေႃႈ၊ ႁဝ်းၶႃႈမႃးယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၼႆႉၼေႃႈ၊ ႁဝ်းၶႃႈၵေႃႈဝူၼ်ႉၸိူင်ႉၼၼ်ၼႆႉၼေႃႈ။ တႄႉၶဝ်သမ်ႉဝူၼ်ႉဝႃႈ RCSS ၶူဝ်းလၢႆး ၶဝ်မိူဝ်းႁိမ်ၼႃႈတီႈၶဝ်ၼႆႉၼေႃႈ၊ ၼိုင်ႈၵေႃႉဝူၼ်ႉၵႂႃႇၼိုင်ႈမဵဝ်းၼႆႉၼေႃႈ၊ တၢင်းဝူၼ်ႉမၼ်းဢမ်ႇမိူၼ်ၵၼ်ၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ။ ၸုမ်းသိုၵ်းလွႆတဢၢင်း TNLA ၶဝ်ၼႆႉၼေႃႈ တီႉၺွပ်းၵူၼ်းမိူင်းၼမ်ႉတူႈ တေႃႇထိုင်ယၢမ်းလဵဝ်ၵေႃႈ ပႆႇပွႆႇပၼ်ၶိုၼ်း ဝႃႈၼႆၶႃႈ။ သိုၵ်းလွႆ TNLA ၶဝ် ၶဝ်ႈၵႂႃႇတီႈၼႂ်းဝၢၼ်ႈၼမ်ႉႁႆး ဢိူင်ႇၼမ်ႉႁႆး ၸႄႈဝဵင်းၼမ်ႉတူႈသေ တီႉၺွပ်းၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင်ၵေႃႉၼိုင်ႈလႄႈ ထိုင်မိူဝ်ႈၼႆႉၵေႃႈ TNLA ၶဝ်ဢမ်ႇပႆႇပွႆႇတူဝ်ပွၵ်ႈၶိုၼ်းတၢင်းႁိူၼ်းၼႆယဝ်ႉ။ ၶေႃႈထီႉသွင် ၵဵဝ်ႇၵပ်းလွင်ႈၼႆႉသေ မိူဝ်ႈဝၼ်းထီႉ 7 လိူၼ်ထီႉ 9 ပီဢင်းၵိတ်ႉ 2019 ယၢမ်းႁူဝ်ၶမ်ႈ 4 မူင်းၶိုင်ႈၼၼ်ႉ သိုၵ်းလွႆ TNLA ႁႅင်းသိုၵ်းသီႇၵေႃႉ ပႃးၵွင်ႈၵၢင်ႇၸႂ်ႉမိုဝ်းသေ ၵႂႃႇတိုၵ်းယွၵ်းဢဝ်တူဝ်ၵူၼ်းမိူင်း ၸိုဝ်ႈၸၢႆးဢႃႇသၢၼ်း ဢႃႇယု 29 ပီ ၽွင်းမၼ်းၸၢႆး တိုၵ်ႉလဵၼ်ႈၵေႃႉလုၵ်ႈဢွၼ်ႇ တီႈၼႂ်းႁိူၼ်း ဝၢၼ်ႈၼမ်ႉႁႆးၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ သိုၵ်းလွႆ TNLA တေမီးႁႅင်းသိုၵ်းမွၵ်ႈ 30 ပၢႆၼႆႉၼေႃႈ။ မိူဝ်ႈၵႂႃႇတီႉၺွပ်းၸၢႆးဢႃႇသၢၼ်းတႄႉ မီးသီႇၵေႃႉၵူၺ်း လိူဝ်သေၼၼ်ႉၼႃႇ ပႂ်ႉဝႆႉၼွၵ်ႈဝၢၼ်ႈၼႃႇ။ ထိုင်မိူဝ်ႈၼႆႉ ဝၼ်းထီႉ 17 လိူၼ်ထီႉ 9 ပီဢင်းၵိတ်ႉ 2019 ၼႆႉၵေႃႈ ဢမ်ႇပႆႇႁၼ်ၼႃႇ TNLA ပွႆႇတူဝ်ၸၢႆးဢႃႇသၢၼ်း ပွၵ်ႈၶိုၼ်းတၢင်းႁိူၼ်းသင်လႄႈ ဢမ်ႇလႆႈႁူႉဝႃႈ TNLA ဢဝ်တူဝ်မၼ်းၸၢႆး ၵႂႃႇၵုမ်းၶင်ဝႆႉ ဢွင်ႈတီႈလႂ်ၼႆယဝ်ႉၼႆႉၼေႃႈ။ လွင်ႈယူႇလီၵိၼ်ဝၢၼ် ၸၢႆးဢႃႇသၢၼ်းၵေႃႈ TNLA ဢမ်ႇလၢတ်ႈသင် ႁႂ်ႈတၢင်းႁိူၼ်းၶဝ်လႆႈႁူႉၸွမ်းၼႆၶႃႈ။ ပေႃႈမႄႈပီႈၼွင်ႉ လုၵ်ႈလၢင်းၼၢင်းမေး ၸၢႆးဢႃႇသၢၼ်းၼႃႇ ပဵၼ်ဢၼ်မႆႈၸႂ်ၸွမ်း မၼ်းၸၢႆးတႄႉဝႃႈၼႆ။ ၸၢႆးဢႃႇသၢၼ်း ဢႃႇယု 29 ပီ ပဵၼ်လုၵ်ႈၸၢႆး လုင်းၵျႃႇလိင်ႇ ပႃႈၼိဝ်ႉႁွမ် ယူႇဝၢၼ်ႈၼမ်ႉႁႆး ဢိူင်ႇၼမ်ႉႁႆး ၸႄႈဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇသေ ထုၵ်ႇသိုၵ်းလွႆ TNLA တီႉၺွပ်းတူဝ်ၵႂႃႇလႆႈ 10 ဝၼ်းမိူဝ်ႈၼႆႉယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်သိုၵ်းလွႆတဢၢင်း TNLA ၼႆႉၼေႃႈ လုၵ်ႈၸုမ်းသိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ တီႉၺွပ်းဢဝ်တူဝ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈ တီႈဝၢၼ်ႈၼမ်ႉႁႆးၼႆႉၼေႃႈ ဢိူင်ႇၼမ်ႉႁႆးၼႆႉၼေႃႈ ၸၢႆးဢႃႇသၢၼ်း ဢႃႇယု 29 ပီၼႆႉၼေႃႈ ၺွပ်းဢဝ်တူဝ်ၵႂႃႇ မိူဝ်ႈဝၼ်းထီႉ 7 ၼႆႉၼေႃႈ မိူဝ်ႈၼႆႉၵေႃႈ ဝၼ်းထီႉ 17 ၵေႃႈ ၶၢဝ်းတၢင်း 10 ဝၼ်းယဝ်ႉၶႃႈ ပီႈၼွင်ႉၽူႈပၼ်ႁႅင်း ဢမ်ႇလႆႈႁူႉၶၢဝ်ႇငၢဝ်း ဝႃႈဢဝ်ၵႂႃႇၵုမ်းၶင်ဝႆႉဢွင်ႈတီႈလႂ် လွင်ႈယူႇလီၵိၼ်ဝၢၼ် ဢမ်ႇမီးၽႂ်ႁူႉၸွမ်းၼႆ ၵွပ်ႈၼၼ်လႄႈ ၵေႃႉဢၼ်ပဵၼ်လုၵ်ႈလၢင်းၼၢင်းမေးၼႆႉၼေႃႈ ပဵၼ်ပေႃႈပဵၼ်မႄႈၼႆႉၵေႃႈ မႆႈၸႂ်ၸွမ်းၼႆႉၼေႃႈ ၵေႃႈပဵၼ်ဢၼ်မႆႈၸႂ်ၸွမ်းတႄႉၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈၵေႃႈ မႆႈၸႂ်ၸွမ်းၼေႃႈ ၵွပ်ႈဝႃႈ ဢမ်ႇႁူႉဝႃႈ TNLA ၶဝ်ၼႆႉၼေႃႈ ဢဝ်ၵႂႃႇဝႆႉတီႈလႂ်ၼႆႉၼေႃႈ ဢဝ်ၵႂႃႇၵုမ်းၶင်ဝႆႉ တၢင်းလႂ်ၵေႃႈ ဢမ်ႇႁူႉၼႆႉ ၵွပ်ႈၼၼ်လႄႈ ပဵၼ်ဢၼ်မႆႈၸႂ်ၸွမ်းတႄႉၼႆႉၼေႃႈ။ ၵေႃႈယွၼ်းသူးႁႂ်ႈ ယူႇလွတ်ႈပွတ်ႇၽႆးၼႆႉၼေႃႈ ႁႂ်ႈလွတ်ႈၽေးၶဵၼ်သေလႄႈ ႁႂ်ႈလႆႈပွၵ်ႈမႃးၶိုၼ်းႁိူၼ်းဝႆးဝႆးၼႆႉၼေႃႈ။ ဢေႃႈၶႃႈ ၵေႃႈ ၵမ်းလိုၼ်းသုတ်းၼႆႉၵေႃႈ ယွၼ်းသူး ယွၼ်းႁႂ်ႈပီႈၼွင်ႉတႆးၶႃႈၼႆႉၼေႃႈ တီႈမႃး ၶဝ်ႈမႃးတူၺ်းၶလိပ်ႉၶႃႈႁဝ်း ၸၢႆးယွတ်ႈၼုမ်ႇယဝ်ႉၼႆႉၵေႃႈ ဢွၼ်ၵၼ်ၼေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈႁဝ်း ၼမ်ၼမ်သေၵမ်းၼႆႉၼေႃႈ ႁႂ်ႈၶႃႈႁဝ်း ၸၢႆးယွတ်ႈၼုမ်ႇ တေလႆႈႁဵတ်းၶလိပ်ႉဝီႇတီႇဢူဝ်ႇ ဢွၵ်ႇမႃးထႅင်ႈ တင်းၼမ်တင်းလၢႆၼႆႉၼေႃႈ။ ဢေႃႈၶႃႈ ၵေႃႈယွၼ်းသူးပီႈၼွင်ႉတႆးၶႃႈၼႆႉၼေႃႈ တီႈယူႇၼႂ်းမိူင်းၸိုင်ႈတႆးလႄႈ ၼႂ်းမိူင်းၸိုင်ႈထႆးၼႆႉၼေႃႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႆႉၼေႃႈ ႁႂ်ႈလႆႈမီးငိုၼ်းမီးၶမ်းၵၼ် ၵူႈၵေႃႉၵူႈၵူၼ်းၼႆႉၼေႃႈ။ မႂ်ႇသုင်ၶႃႈ။